မူၺ် မူၺ် မႃးလႄႈ ၵႂႃႇၸွမ်းႁဝ်း မႃးလႄႈ မႃးလႄႈ ၵႂႃႇ ၵႂႃႇ။ ႁႆး ႁဵတ်းသင်လႃႇၼႆႉ တေၵႂႃႇလႂ်လႃႇ။ မႃး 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 ၶိုၼ်ႈလူတ်ႉဢႃႈ။ ႁႆး ႁဵတ်းသင်လူင်ၵေႃႈဢမ်ႇႁူႉ။ ပီႈသိူဝ် ပီႈသိူဝ် ႁဝ်းတေၵႂႃႇလႂ်လႃႇၼႆႉ။ ယႃႇပေထၢမ်ယဝ်ႉ ၵႂႃႇၸွမ်းႁဝ်းၵေႃႈလႆႈယဝ်ႉဝႃႈ။ လူင်းမႃးလႄႈ သမ်ႉၵုမ်ႇၼင်ႈယူႇၼႂ်းၼၼ်ႉ ႁဵတ်းသင်လႃႇ။ ပီႈသိူဝ် သူသမ်ႉတေႁဵတ်းသင်လႃႇၼႆႉ။ ႁႄႈ လီယဝ်ႉ ႁဝ်းတေလၢတ်ႈၼႄသူ။ မိူဝ်ႈၼႆႉ ပေႃႈလဵင်ႉႁွင်ႉၵႂႃႇၵိၼ်ၶဝ်ႈတၢင်းၼွၵ်ႈ ႁွင်ႉပႃးၵူၼ်းၼႂ်းႁိူၼ်းၼႆဝႃႈ။ ပေႃးသူၼုင်ႈသိူဝ်ႈၶူဝ်းၸိူင်ႉၼႆ ႁဝ်းတေႁဵတ်းၸိူင်ႉႁိုဝ်ႁွင်ႉသူဢွၵ်ႇၵႂႃႇ။ ဢႆႈ ပဵၼ်သင်လႄႈ ပီႈသမ်ႉဢမ်ႇလၢတ်ႈတႄႇမိူဝ်ႈၵႆႈ။ ႁႄႈ လီယဝ်ႉ လီယဝ်ႉ ယႃႇပေလၢတ်ႈယဝ်ႉ ႁဵတ်းၸွမ်းမိူၼ်ႁဝ်းလၢတ်ႈၵေႃႈပေႃး။ ၸဝ်ႈလၢၼ်ႉ မႄးပၼ်ၶူၼ်ႁူဝ်မၼ်းသေ မႄးႁၢင်ႈၶိူင်ႈပၼ်ဢိတ်းၼိုင်ႈ။ မႃးလႄႈ ၵႂႃႇ လႄႈ ၵႂႃႇလႄႈ။ မႃးလႄႈ မႃးလႄႈ။ ပီႈပႃႈၼႃႉဢႃပႃႈလုင်း မေးၶႃႈၼႆႉ မၼ်းဢမ်ႇတွၼ်ႉႁၢင်ႈၶိူင်ႈသေပွၵ်ႈ။ ဢမ်ႇႁူႉဝႃႈ မိူဝ်ႈၼႆႉႁၢင်ႈၶိူင်ႈယဝ်ႉ တေမိူၼ်ႁိုဝ်။ ၸမ်တေယဝ်ႉယဝ်ႉၼင်ႇၵဝ်ႇ ၵမ်းႁဝ်းမႃးတူၺ်းၸွမ်းၵၼ်။ ပီႈသိူဝ် ပဵၼ်ၸိူင်ႉႁိုဝ်လႃႇ။ ၶႅမ်ႉလႅပ်ႈယူႇ။ ၸဝ်ႈလၢၼ်ႉ မႅၼ်ႈၵႃႈႁိုဝ်။ 300 ၵူၺ်း။ လႆႈ သူင်ႇၵႂႃႇယဝ်ႉၼႃႈ။ ဢိူဝ်ႈ ဢိူဝ်ႈ လီယဝ်ႉ လီယဝ်ႉ ၵႂႃႇလႄႈလႄႈ။ မႃး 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 သူလိူၵ်ႈသေသွင်ၸုင်ႇၼိုင်ႈလႄႈ။ ပီႈသိူဝ် ၼႆႉ။ ၼႆႉသင်ၼႆႉ ၼႅတ်ႈၵႂႃႇလႄႈ။ မႂ်ႇသုင်တင်းသွင် လိူၵ်ႈတူၺ်းၶႃႈလႄႈ။ ပေႃးလႆႈၸႂ်ၼႆၵေႃႈ ၸၢမ်းတူၺ်းလႆႈယူႇ။ လီယဝ်ႉၶႃႈ။ ၸဝ်ႈလၢၼ်ႉ ႁဝ်းဝႃႈတႄႉ သူၵေႃႈလိူၵ်ႈပၼ်သေသွင်သၢမ်ၸုင်ႇလႄႈ။ လႆႈယူႇၶႃႈ။ ၼႆႉၼႆႉ ဢဝ်ၵႂႃႇသႂ်ႇတူၺ်းၵွၼ်ႇလႄႈ။ ဢေႃႈၶႃႈ။ ၶွင်လၢႆးသိူဝ်ႈၶူဝ်း မီးၽၢႆႇပုၼ်ႉ။ ၶႃႈ။ ပီႈသိူဝ် သူတူၺ်းၵွၼ်ႇလူး ၼႆႉပဵၼ်ၸိူင်ႉႁိုဝ်။ လီတူၺ်းယူႇ။ သူၸၢမ်းတူၺ်းထႅင်ႈတၢင်ႇဢၼ်လႄႈ။ လီဢႃႈ။ ပီႈသိူဝ် သူတူၺ်းၵွၼ်ႇလူး။ ဢဝ်မိုဝ်းသူဢွၵ်ႇလႄႈ သမ်ႉတေလပ်းဝႆႉႁဵတ်းသင်။ ဢိူဝ်ႈ ဢမ်ႇလႆႈ ဢမ်ႇလႆႈ ဢမ်ႇလႆႈ။ ၵႂႃႇလႆႈလႄႈ ၼႆႉ ၵႂႃႇလႆႈလႄႈ။ ပီႈသိူဝ် ၸုင်ႇၼႆႉလူး။ ၸုင်ႇၼႆႉ ဢမ်ႇႁၢင်ႈႁၢႆႉၼင်ႇၵဝ်ႇ။ ဢဝ်ၼႆႉယဝ်ႉဢႃႈ။ ၼႆႉၵႂႃႇသိမ်းၶူဝ်းၶွင်သူၵွၼ်ႇလႄႈ။ ၸဝ်ႈလၢၼ်ႉ ၸုင်ႇၵမ်းဢွၼ်တၢင်းသုတ်းလႄႈ ၸုင်ႇၼႆႉ မႅၼ်ႈၵႃႈႁိုဝ်လႃႇ။ 850။ မေးၶႃႈၼႆႉ မၼ်းဢမ်ႇၵႆႉဢွၵ်ႇမႃးသိုဝ်ႉၶူဝ်းၶွင်၊ ယႃႇပေလၢတ်ႈမၼ်းဝႃႈ 850၊ ၵူဝ်မၼ်းဢမ်ႇပေႉၸႂ်သိုဝ်ႉ။ လႆႈယူႇၶႃႈ။ ႁဵတ်းၼႆလႄႈ ႁဝ်းတေပၼ်ငိုၼ်းဝႆႉဢွၼ်တၢင်း၊ ၵမ်းပေႃးမေးႁဝ်းဢွၵ်ႇမႃး သူလၢတ်ႈၼႄမၼ်းဝႃႈ သွင်ၸုင်ႇၼႆႉ 300 ၵူၺ်းၼႆလႄႈ။ ၼႆႉ သူင်ႇၵႂႃႇယဝ်ႉၼႃႈ။ ဢေႃႈၶႃႈ ဢေႃႈၶႃႈ။ မႄႈလဵင်ႉၸဝ်ႈလၢၼ်ႉ သွင်ၸုင်ႇၼႆႉ မႅၼ်ႈၵႃႈႁိုဝ်လႃႇ။ သွင်ၸုင်ႇ 300 ၽူဝ်ၼွင်ႉပၼ်ယဝ်ႉဢႃႈ။ လီယဝ်ႉ လီယဝ်ႉ ၵႂႃႇလႆႈယဝ်ႉဢႃႈ။ ယိၼ်းၸူမ်းယဝ်ႉၼႃႈ။ ပေႃးၼၼ် ႁဝ်းတေၵႂႃႇၵွၼ်ႇ။ လႄႈလႄႈ။ ၸွင်ႇသူႁူႉဝႃႈ ဝၼ်းမိူဝ်ႈၼႆႉ ပဵၼ်သင်လႄႈ ႁဝ်းႁွင်ႉသူမႃးသိုဝ်ႉသိူဝ်ႈၶူဝ်းလႃႇ။ ဢမ်ႇႁူႉ မီးလွင်ႈသင်လႃႇ။ မိူဝ်ႈဝႃးၵၢင်ၶမ်ႈ ႁဝ်းပိုတ်ႇတူၺ်းၼႂ်းတူႈသူ ႁဝ်းလႆႈႁၼ်သိူဝ်ႈၶူဝ်းသူ ပဵၼ်ဢၼ်ၵဝ်ႇလၢႆလၢႆ။ သူဢွၵ်ႇၵႂႃႇတၢင်းၼွၵ်ႈမိူဝ်ႈလႂ်ၵေႃႈ သူၵူၺ်းၵုမ်ႇၼုင်ႈ သိူဝ်ႈၶူဝ်းၸိူဝ်းၼၼ်ႉယူႇတိၵ်းတိၵ်းၵူၺ်း။ သမ်ႉဝႃႈပဵၼ်ပွႆးပဵၼ်လၢမ်း မိူဝ်ႈလႂ်ၵေႃႈယဝ်ႉ သူၵူၺ်းၵုမ်ႇမႆႈၸႂ်တွၼ်ႈတႃႇသိူဝ်ႈၶူဝ်းႁဝ်းၵူၺ်း။ တူဝ်ၸဝ်ႈၵဝ်ႇသူ ဢမ်ႇတွၼ်ႈသိုဝ်ႉသိူဝ်ႈၶူဝ်းလီလီသေပွၵ်ႈ။ မိူဝ်ႈလႂ်ၵေႃႈ သူၵူၺ်းၵုမ်ႇၼုင်ႈသိူဝ်ႈၶူဝ်းၼၼ်ႉယူႇတိၵ်းတိၵ်း။ လွင်ႈသိုဝ်ႉမုၼ်ႈ သိုဝ်ႉၶူဝ်းငိုၼ်းၶူဝ်းၶမ်း ၶႅၼ်းဝႆႉၵႆၵႆယဝ်ႉ။ လၢႆပီၼႆႉ သူၼႆႉၵေႃႈ ႁဵတ်းတွၼ်ႈတႃႇၼႃႈႁိူၼ်းႁဝ်း။ ၵိူဝ်ၽွင်ဝၢၼ်ၼမ်ႉမၼ်း ႁဵတ်းႁႂ်ႈသူပဵၼ်ၵူၼ်းထဝ်ႈၵႂႃႇ။ ႁဝ်းပဵၼ်ပေႃႈၸဝ်ႈႁိူၼ်းၵေႃႉၼိုင်ႈ ႁဝ်းသမ်ႉပႆႇႁဵတ်းၽိတ်းတေႃႇသူၸိူင်ႉၼၼ်ထႅင်ႈၵွၼ်ႇ။ သူၼႆႉၵေႃႈ လိူၵ်ႈသဵၼ်ႈတၢင်းပွင်ႇၸႂ်။ လွင်ႈသင်သေဢမ်ႇဝႃႈ သူဝူၼ်ႉတွၼ်ႈတႃႇၼႃႈႁိူၼ်းႁဝ်းမႃးယူႇၵူႈၶၢဝ်းယၢမ်း။ မူၺ် ဝၼ်းမိူဝ်ႈၼႆႉ ႁဝ်းၶႂ်ႈယွမ်းတၢင်းၽိတ်းတီႈသူ ၶႂၢင်းပၼ်ႁဝ်းၼႃႈ။ လၢႆပီမႃးၼႆႉ လႆႈယၢပ်ႇၸႂ်သူယဝ်ႉ။ တႄႇဢဝ်ၼႆႉၵႂႃႇ ႁဝ်းတေၶတ်းၸႂ်တွၼ်ႈတႃႇၼႃႈႁိူၼ်းႁဝ်း။